ၵူၼ်းၼိုင်ႈၵေႃႉၼႆႉ မၢင်ပွၵ်ႈၸႂ်ဢူၼ်ႈဢွၼ်ႇ မၢင်ပွၵ်ႈၸႂ်ၵႅၼ်ႇၶႅင် မၢင်ပွၵ်ႈမီးၸႂ်လီ မၢင်ပွၵ်ႈမီးၸႂ်ႁၢႆႉ။ ဝၼ်းၼိုင်ႈလႄႈဝၼ်းၼိုင်ႈ လိူၼ်ၼိုင်ႈလႄႈလိူၼ်ၼိုင်ႈ ၸႂ်ၵူၼ်းႁဝ်း ၼိူဝ်ႉၼင်ႁဝ်း ပၢႆးယူႇလီႁဝ်း လႅၵ်ႈလၢႆႈယူႇၵူႈယၢမ်း။ လွင်ႈၸိူဝ်းၼႆႉ ပဵၼ်ယွၼ်ႉထၢတ်ႈႁေႃႇမူၼ်း။ ၼႂ်းတူဝ်ၵူၼ်းႁဝ်း မီးႁေႃႇမူၼ်း ယိင်းလႄႈၸၢႆး တင်းသွင်ဢၼ်ၼၼ်ႉၶႃႈယဝ်ႉ။ လၢတ်ႈငၢႆႈငၢႆႈၵေႃႈ မီးထၢတ်ႈပေႃႈလႄႈမႄႈ ယူႇဝႆႉၼႂ်းတူဝ်ၽႂ်မၼ်း။ ၵူၺ်းၵႃႈ ဢိင်ၼိူဝ်လွင်ႈတၢင်းလၢႆလွင်ႈသေ ထၢတ်ႈႁိုဝ်ၼၼ်ႉ ႁေႃႇမူၼ်းသေဢၼ် ၸၢင်ႈယုပ်ႈယွမ်း ၸၢင်ႈတုမ်ႉတိူဝ်ႉ ပၢႆးတူဝ်ပၢႆးၸႂ် ဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ် ၸိုင်မႃးတေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸွမ်းၼင်ႇၽူႈလဵပ်ႈႁဵၼ်းပၢႆးယူႇလီၶဝ်ဝႃႈတႄႉ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ တိုၼ်းမီးထၢတ်ႈ မၢတ်ႉသ်ၶူႇလိၼ်ႇ လႄႈ ၾႅမ်ႇမီႇၼိၼ်ႇ။ ပေႃးလၢတ်ႈႁႂ်ႈၵူၼ်းၼမ်ပွင်ႇၸႂ်ၵေႃႈ ပဵၼ်ထၢတ်ႈပေႃႈလႄႈ တင်းထၢတ်ႈမႄႈၼၼ်ႉယဝ်ႉ။ ထၢတ်ႈပေႃႈႁိုဝ်ၼၼ်ႉ ႁေႃႇမူၼ်းၵူၼ်းၸၢႆး ဢၼ်ယူႇၼႂ်းတူဝ်ၵူၼ်းၸၢႆးတႄႉ တေၼိမ်သေ တေဢမ်ႇပေႃးသုၵ်ႈၶိုၼ်ႈၶိုၼ်ႈလူင်းလူင်း။ ၼၢင်းယိင်းသမ်ႉ ႁေႃႇမူၼ်းၵူၼ်းၸၢႆးႁိုဝ်ၼၼ်ႉ ထၢတ်ႈပေႃႈဢၼ်မီးၼႂ်းတူဝ် ၶိင်းလႅၵ်ႈလၢႆႈဝႆး။ ယွၼ်ႉဝႃႈ ၼၢင်းယိင်းၼႆႉ ႁူဝ်လိူၼ်မႃးသေ ႁေႃႇမူၼ်းၵေႃႈလႅၵ်ႈလၢႆႈၸွမ်း။ ပေႃးၾၢင်ႉတူၺ်း ၼၢင်းယိင်းၼႆႉ ဢိင်ၼိူဝ်ႁေႃႇမူၼ်းထၢတ်ႈၸၢႆး ႁိုဝ်ၼၼ်ႉ ထၢတ်ႈပေႃႈၼၼ်ႉ ယွမ်းလူင်းသေ ၽွင်းႁူဝ်လိူၼ်ၼၢင်းယိင်းမႃးၼၼ်ႉ ထၢတ်ႈၸႂ်တေတူၵ်းငၢႆႈ ၸႂ်ၸႃႉငၢႆႈ။ မိူဝ်ႈၵူတ်ႇလုၵ်ႈမႂ်ႇမႂ်ႇ မိူဝ်ႈၸမ်လိူတ်ႈသုတ်းၸိူဝ်းၼၼ်ႉၵေႃႈ ထၢတ်ႈၸႂ်တူၵ်းငၢႆႈမိူၼ်ၵၼ်။ ၵူၺ်းၵႃႈ ၵၢပ်ႈပၢၼ်မႂ်ႇၼႆႉတႄႉ ဢိင်ၼိူဝ်တၢင်းၵိၼ်ယမ်ႉ ဢိင်ၼိူဝ်လွင်ႈတူင်ႉၼိုင်ႁဵတ်းသၢင်ႈၵူၼ်းႁဝ်းသေ ႁေႃႇမူၼ်းၵေႃႈပိူင်ႈမႃး။ ၼၢင်းယိင်းၵေႃႈ ဢမ်ႇတၼ်းသွၼ်ႇဝႃႈ တူဝ်ၵဝ်ႇပဵၼ်ၼၢင်းယိင်းသေ လႆႈၸိုၼ်ႈသေ ၶတ်းၸႂ်ၼႂ်းတူင်ႇၵူၼ်းၵူႈထၢၼ်ႈ။ ၼွၼ်းၵူၺ်းၵေႃႈ ၼႂ်းဢူၵ်းဢေႃၶဝ်ၼၼ်ႉ လႆႈႁိပ်ႈလႆႈၼႅတ်ႈ ပေႃးငၢႆးမိူၼ်ပိူၼ်ႈလႅၼ်ႈၶေႉၵၼ်ယူႇသေႇသေႇ။ ၸင်ႇၼၼ်လႄႈ ႁဵတ်းႁႂ်ႈၼၢင်းယိင်းပၢၼ်မႂ်ႇ မီးႁေႃႇမူၼ်းၵူၼ်းၸၢႆးၼမ်ၶိုၼ်ႈမႃး။ ပေႃးလူၼ်ႉလိူဝ်ယဝ်ႉၼၼ်ႉ တေႁဵတ်းႁႂ်ႈသုၵ်ႉၸႂ် ၼမ်ႉၼၵ်းၶိုၼ်ႈ ၼွၼ်းဢမ်ႇလပ်း သိဝ်ဢွၵ်ႇၼမ် တႄႇၵႂႃႇၸိူဝ်းၼႆႉ။ ၼၢင်းယိင်းမၢင်ၵေႃႉ ဢွၵ်ႇသိဝ် ၼပ်ႉႁူဝ်ပီမၼ်းၵေႃႈ ဢမ်ႇႁၢႆငၢႆႈငၢႆႈၼႆ ၸိူဝ်းၼႆႉ ၸၢင်ႈပဵၼ်ယွၼ်ႉႁေႃႇမူၼ်း။ ၼႂ်းတူဝ်ၼၢင်းယိင်းၼၼ်ႉ ဢမ်ႇၸႂ်ႈမီးႁေႃႇမူၼ်းထၢတ်ႈပေႃႈၵူၺ်းၼင်ႇၵဝ်ႇ၊ ႁေႃႇမူၼ်းထၢတ်ႈမႄႈၵေႃႈမီး။ ထၢတ်ႈမႄႈဢၼ်မီးၼႂ်းတူဝ်ၶိင်းၼၢင်းယိင်းၼၼ်ႉ မီးဝႆႉတႃႇၸွႆႈထႅမ်ႁႂ်ႈပၢႆးယူႇလီၶိူင်ႈဢဵင်ႇၵႃႇၼၢင်းယိင်းၶႅမ်ႉလႅပ်ႈ၊ ၸွႆႈထႅမ်ပၼ်သၽႃႇဝပိူင်ပဵၼ်ၼႂ်းတူဝ်ၼႂ်းၸႂ်ၼၢင်းယိင်းၵူႈလွင်ႈလွင်ႈ ဢၼ်ၵိုင်ႇလီပဵၼ်။ ႁေႃႇမူၼ်းထၢတ်ႈမႄႈၼႂ်းတူဝ်ၼၢင်းယိင်းၼၼ်ႉ ႁႄႉၵင်ႈပၼ်ပႃးတၢင်းပဵၼ်လုပ်ႇ တၢင်းပဵၼ်ႁူဝ်ၸႂ်ၸိူဝ်းၼႆႉ။ ၵၢပ်ႈပၢၼ်မႂ်ႇၼႆႉ ၼၢင်းယိင်းၸိူဝ်းၵႂႃႇၵူတ်ႇထတ်းသေ ႁူႉဝႃႈၼႂ်းတူဝ်ၸဝ်ႈၵဝ်ႇ ထၢတ်ႈမႄႈႁိုဝ်ၼၼ်ႉ ႁေႃႇမူၼ်းၼၢင်းယိင်းဢေႇၼႆၸိုင် တေသိုဝ်ႉႁေႃႇမူၼ်းသႂ်ႇၵေႃႈမီးၼႆယူႇ။ ထၢတ်ႈႁေႃႇမူၼ်းၼၼ်ႉ မီးၸိုဝ်ႈဝႃႈ ဢႅတ်ႉသထရူဝ်ႇၵျႅၼ်ႇ။ လိူဝ်သေၼၢင်းယိင်းယဝ်ႉ ၵူၼ်းၸၢႆးၸိူဝ်းမီးၸႂ်ၶႂ်ႈပဵၼ်ၼၢင်းယိင်းၵေႃႈ သိုဝ်ႉၸႂ်ႉမိူၼ်ၵၼ်။ ပိူင်လူင် ၵူၼ်းၸၢႆးၸိူဝ်းလႅၵ်ႈလၢႆႈပဵၼ်တူဝ်ၶိင်းၼၢင်းယိင်းၸိူဝ်းၼၼ်ႉ တေသိုဝ်ႉၸႂ်ႉ ဢႅတ်ႉသထရူဝ်ႇၵျႅၼ်ႇ။ ၵူၼ်းၸၢႆးၸိူဝ်းပိၼ်ႇလႅၵ်ႈပဵၼ်တူဝ်ၶိင်းၼၢင်းယိင်းၸိူဝ်းၼႆႉ သင်ထႅမ်သႂ်ႇႁေႃႇမူၼ်းထၢတ်ႈမႄႈယဝ်ႉၸိုင် ၵမ်ႈၼမ်ၵေႃႈ ၶူၼ်ဢၼ်ဢွၵ်ႇၸွမ်းၼိူဝ်ႉၸွမ်းတူဝ်တေဢေႇလူင်း၊ သဵင်တီႈၵူင်ၶေႃးတေပိူင်ႈ၊ ၼႃႈဢူၵ်းတေယႂ်ႇမႃး၊ တႅၼ်းတီႈတေမီးၵၢမ်ႇၼိူဝ်ႉၼၼ်ႉ တေမီးၶႆမၼ်းၼမ်မႃး၊ ၸႂ်ၵႃႇမၵူၼ်းၸၢႆးတေယွမ်းလူင်းၼႆၸိူဝ်းၼႆႉ။ ႁေႃႇမူၼ်းထၢတ်ႈမႄႈၼႆႉ ၸွမ်းလူၺ်ႈသၽႃႇဝမၼ်းၵေႃႈ ၵိုၵ်းမီးယူႇၼႂ်းတူဝ်ၶိင်းၵူၼ်းၸၢႆးယဝ်ႉ ၸဵမ်ပိူင်သေတႃႉ မၼ်းတေဢေႇလိူဝ်သေထၢတ်ႈႁေႃႇမူၼ်းပေႃႈၼၼ်ႉယူႇ။ ၵူၼ်းၸိူဝ်းသမ်ႉၸိူဝ်းၵိၼ်ထႅမ်ပၼ်ႁေႃႇမူၼ်းၼၢင်းယိင်း ႁိုဝ်ထၢတ်ႈမႄႈၼၼ်ႉ သင်လူၼ်ႉလိူဝ် ၸၢင်ႈထူပ်းၽေးယူႇလၢႆလွင်ႈ မိူၼ်ၼင်ႇ ၶႆမၼ်းတေၼမ်၊ လိူတ်ႈၸၢင်ႈတုင်ၼႂ်းသဵၼ်ႈလိူတ်ႈ၊ လိူတ်ႈသုင်လႄႈ ၸၢင်ႈပဵၼ်ပႃးတၢင်းပဵၼ်ႁူဝ်ၸႂ်၊ တုမ်ႉတိူဝ်ႉပႃးတပ်း မၢၵ်ႇၵႅဝ်ႈ ၸိူဝ်းၼႆႉလူးၵွၼ်ႇၼႆ တွၵ်ႇတိူဝ်ႇ သီႁႃႉသူဝ်း ၽူႈပၼ်တၢင်းႁူႉပိူင်ပဵၼ်ၼႂ်းတူဝ်ၵူၼ်း လၢတ်ႈဝႆႉၼင်ႇၼႆ။ ဢမ်ႇၵွၼ်ႉၵူၼ်းၸၢႆးၸိူဝ်းၶႂ်ႈပဵၼ်ၼၢင်းယိင်းၵူၺ်း ဢၼ်ၵိၼ်ဢၼ်သမ်ႉယႃႈႁေႃႇမူၼ်း၊ ၼၢင်းယိင်းၸိူဝ်းၶႂ်ႈပဵၼ်ၵူၼ်းၸၢႆးၵေႃႈ ၸႂ်ႉတိုဝ်းၵိၼ်သမ်ႉႁေႃႇမူၼ်းထၢတ်ႈပေႃႈမိူၼ်ၵၼ်။ ယွၼ်ႉပဵၼ်ႁေႃႇမူၼ်းဢၼ်ၶူင်ႁဵတ်းဢွၵ်ႇဝႆႉ ဢမ်ႇၸႂ်ႈဢၼ်မီးမႃးၸွမ်းသၽႃႇဝၼႂ်းတူဝ်ၵူၼ်းလႄႈ ၼမ်လႄႈဢေႇတႄႉ မီးၽေးယူႇ။ သမ်ႉၵိၼ်ႁေႃႇမူၼ်းသႅၼ်းလႂ်ၵေႃႈယဝ်ႉ မိူဝ်ႈတႄႇၸၢမ်းၸႂ်ႉတိုဝ်းတူၺ်းၼၼ်ႉ တေဢေႇသုတ်း ႁူဝ်ပၼ်ႇႁူဝ်မဝ်း ၸဵပ်းၼိူဝ်ႉၸဵပ်းတူဝ်ၸိူဝ်းၼႆႉ ပဵၼ်ၵၼ်ယူႇၼႆ ၽူႈမီးတူဝ်ထူပ်း လၢတ်ႈတီႈလၢႆးၵၢၼ် တႄႉတၼ်းယၢင်ႇသဵၼ်ႈၼႆႉ ၸႃႉမႃးယေး ၾၢႆႇပၢႆးယူႇလီၼႂ်းမိူင်းမၢၼ်ႈၼၼ်ႉၼင်ႇၼႆ။ ၼႂ်းတူဝ်ၵူၼ်းၸၢႆးၵူႈၵေႃႉတႄႉ တိုၼ်းမီးဝႆႉထၢတ်ႈပေႃႈ ႁေႃႇမူၼ်းပေႃႈ ႁိုဝ်ၼၼ်ႉ ႁေႃႇမူၼ်းၵူၼ်းၸၢႆးယူႇယဝ်ႉ။ ပိူင်လူင်ၵေႃႈ သၢင်ႈပၼ်ၵၢမ်ႇၼိူဝ်ႉတူဝ်ၶိင်းၵူၼ်းၸၢႆး၊ သၢင်ႈပၼ်ပၢႆးတူဝ်ပၢႆးၸႂ်ႁႂ်ႈၵႅၼ်ႇၶႅင်။ ၵူၺ်းၵႃႈ ၵူၼ်းၸၢႆးၵေႃႈ ယိင်ႈဢႃႇယုယႂ်ႇ ယိင်ႈႁေႃႇမူၼ်းၵူၼ်းၸၢႆးဢေႇမၢင်လူင်းၼႆ ၼႂ်းဝႅပ်ႉသၢႆႉ ႁႄႇလူဝ်ႇသျႃႇ ဝၼ်း ပႃးဝႆႉၼင်ႇၼႆ။ ဢၼ်ႁဵတ်းႁႂ်ႈႁူႉဝႃႈ ႁေႃႇမူၼ်းၵူၼ်းၸၢႆး ႁိုဝ်ၼၼ်ႉ ထၢတ်ႈပေႃႈၼႂ်းတူဝ်ၵူၼ်းၸၢႆးယွမ်းၼႆႉ မီးပိူင်ၾၢင်ၸိူဝ်းၼႆႉ မိူၼ်ၼင်ႇ ၸႂ်ၵႃႇမဢေႇလူင်း၊ ၶိူင်ႈဢႅင်ႇၵႃႇၽူႈၸၢႆးဢမ်ႇမီးႁႅင်း၊ ၶူၼ်ႁူဝ်ႁူင်ၼမ်၊ လုပ်ႇၵၢမ်ႇၼိူဝ်ႉၸိူဝ်းၼႆႉ ဢမ်ႇၶႅင်ႁႅင်း၊ ႁိူဝ်ႉငၢႆႈ၊ တူဝ်ၶိင်းပွတ်းတၢင်းၼိူဝ် မႆႈဝၢတ်ႈပဵၼ်ၵမ်း၊ ပၵ်းၸႂ်ယၢပ်ႇ၊ လဵၼ်ႈႁႅင်းၵႃႈႁိုဝ်ၵေႃႈ ဢမ်ႇသူႈထိုင်တီႈ၊ ထၢတ်ႈၸႂ်တူၵ်း၊ ၶေႃႇလႅတ်ႉသထရွၼ်းၼႂ်းလိူတ်ႈၼမ်ၼႆၸိူဝ်းၼႆႉ။ ၵူၼ်းၸၢႆးၸိူဝ်းဢၼ်ႁေႃႇမူၼ်းထၢတ်ႈပေႃႈဢေႇလူင်းၼႆႉ ပဵၼ်ယွၼ်ႉဢႃႇယုယႂ်ႇဝႃႈၼႆသေတႃႉ ၸိူဝ်းပႆႇတဵမ်ဢႃႇယု 30 ၵေႃႈၸၢင်ႈပဵၼ်။ ၵမ်ႈၼမ်ပဵၼ်ယွၼ်ႉတုၵ်ႉသုၵ်ႉၸႂ်၊ မၢင်ၸိူဝ်းပဵၼ်ယွၼ်ႉလႆႈသွၢင်းယႃႁႄႉၵင်ႈၶႅၼ်ႇသိူဝ်ႇ ဢၼ်ႁွင်ႉဝႃႈ ၶႅမ်ႇမူဝ်ႇထရႃႇပီႇ၊ မၢင်ၸိူဝ်းပဵၼ်ယွၼ်ႉၵွၵ်းႁူဝ်ၽတ်ႉၺႃးသေပိူင်ပိူင်၊ ၶိူင်ႈဢႅင်ႇၵႃႇၽူႈၸၢႆးတုမ်ႉတိူဝ်ႉၺႃးသေပိူင်ပိူင်၊ ၼႂ်းလိူတ်ႈမီးထၢတ်ႈလဵၵ်းၼမ်၊ လႆႈၵိၼ်ယႃႁႄႉၵင်ႈယဵဝ်ႈၵႅၼ်းၼမ်၊ ၸဵပ်းမႆႈၶႆႈၼၢဝ်ၶၢဝ်းယၢဝ်း၊ ၵိၼ်လဝ်ႈၼမ်ပူၼ်ႉတီႈ၊ ပဵၼ်ဢေတ်ႉ ၸပ်းတင်းပဵၼ်ပွတ်ႇဢမ်ႇလီ၊ ပီးလူၼ်ႉလိူဝ်၊ ယဵဝ်ႈဝၢၼ်၊ ၼွၼ်းဢမ်ႇဢိမ်ႇ ၼႆၸိူဝ်းၼႆႉ ႁဵတ်းႁႂ်ႈႁေႃႇမူၼ်းၵူၼ်းၸၢႆးဢႄႇလူင်းဢမ်ႇႁၢင်ႈ။ ႁေႃႇမူၼ်းထၢတ်ႈပေႃႈၼႆႉ လမ်ႇလွင်ႈတႃႇၵူၼ်းၸၢႆးတႄႉတႄႉ။ လိူဝ်သေၸွႆႈၼႂ်းတွၼ်ႈၵႃႇမယဝ်ႉ ႁႄႉၵင်ႈပၼ်တၢင်းပဵၼ်ႁူဝ်ၸႂ်၊ ထၢတ်ႈဢိၼ်ႇသူႇလိၼ်ႇၼမ်၊ ႁႄႉၵင်ႈပုမ်တိုင်ႇၶႆမၼ်းၼမ် ၸိူဝ်းၼႆႉ။ သင်ထၢတ်ႈႁေႃႇမူၼ်းၵူၼ်းၸၢႆး ႁိုဝ်ၼၼ် ထၢတ်ႈပေႃႈၼၼ်ႉဢႄႇၸိုင် ၸွင်ႇယႃလႆႈၼႆ ၽူႈၸၢႆးၵမ်ႈၼမ်ၼႂ်းပၢၼ်ၼႆႉ ဢွၼ်ၵၼ်သူၼ်ၸႂ်မႃးၼမ်။ ၸွမ်းၼင်ႇၽူႈလဵပ်ႈႁဵၼ်းလွင်ႈပၢႆးယူႇလီၶဝ်ဝႃႈတႄႉ ၵူတ်ႇထတ်းတူၺ်းလိူတ်ႈၵေႃႈႁူႉ၊ ဢၼ်လွင်ႈယႂ်ႇ ႁႂ်ႈႁူႉငဝ်ႈႁၢၵ်ႈတူၼ်ႈတေႃ တၢင်းပဵၼ်ၸဝ်ႈၵဝ်ႇ ၸင်ႇယူတ်းယႃတေလီ။ ယွၼ်ႉဝႃႈလၢႆးထႅမ်ႁေႃႇမူၼ်းၼႆႉ မီးလၢႆလၢႆး မိူၼ်ၼင်ႇ ၵိၼ်၊ သမ်း၊ လုပ်ႈတႃး ဢမ်ႇၼၼ် ၽင်မဵတ်ႉႁေႃႇမူၼ်းသႂ်ႇၼႂ်းၼိူဝ်ႉၼင် ၼႆၸိူဝ်းၼႆႉ။ ဢၼ်လူဝ်ႇၾၢင်ႉတႄႉ ဝၢႆးသေလႆႈထႅမ်သႂ်ႇႁေႃႇမူၼ်းယဝ်ႉၼၼ်ႉ ႁေႃႇမူၼ်းၼႂ်းတူဝ်ဢၼ်မီးဝႆႉပိူင်ၵဝ်ႇပၵ်းၵဝ်ႇ တေဢမ်ႇပေႃးႁဵတ်းၵၢၼ်လႆႈလီ။ ၸင်ႇၼၼ်လႄႈ ပေႃးလႆႈထႅမ်ယႃႁေႃႇမူၼ်း ၵႃႈတေလႆႈဝူၼ်ႉပႃးၶၢဝ်းယၢဝ်း၊ ၵႃႈတေလႆႈၼႄမေႃယႃဢၼ်ႁူႉဢၼ်လူင်ႉလႅၼ်ႇလွင်ႈၼႆႉတႃႇသေႇ ဝႃႈၼႆ။ ပေႃးႁုပ်ႈသေၶိုၼ်းလၢတ်ႈတႄႉ ဢမ်ႇဝႃႈယိင်းဝႃႈၸၢႆး ႁေႃႇမူၼ်းတေမီးတင်းသွင်သႅၼ်း၊ တၢင်းၼမ်တၢင်းဢႄႇမၼ်းတေပိူင်ႈၵၼ်။ မၢင်ၸိူဝ်းပဵၼ်ၸွမ်းၼင်ႇသၽႃႇဝ မီးမႃးယူႇသေတႃႉ ဢိင်ၼိူဝ်ၵၢၼ်ယူႇၵၢၼ်ၵိၼ် လၢႆၸိူဝ်ႉလၢႆပိူင်သေ ႁေႃႇမူၼ်းၸၢင်ႈလႅၵ်ႈလၢႆႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။